ပီႈၼွင်ႉတႆး ထုၵ်ႇလီပၵ်းတႃပႂ်ႉတူၺ်းၸွမ်း ပိူင်ပဵၼ်သိုၵ်းယၢင်း KNU KNLA။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း Karen National Union KNU ၼႆႉ လုၵ်ႉတီႈၸုမ်းတူင်ႇဝူင်းၵူၼ်းယၢင်း လၢႆလၢႆၸုမ်း မိူၼ်ၼင်ႇ KNA DKNA KCO KYO ၸိူဝ်းၼႆႉ မႃးႁူမ်ႈၵၼ်တီႈလဵဝ်သေ တင်ႈပဵၼ်ၸုမ်းမႃး မိူဝ်ႈၼႂ်းလိူၼ်ၾႅပ်ႉဝႃႇရီႇ ပီ 1947 ၼၼ်ႉယဝ်ႉ။ ဝၢႆးၼၼ်ႉ လုၵ်ႉတီႈၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉသေ သိုပ်ႇၵေႃႇတင်ႈတပ်ႉၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်း Karen National Defense Organization KNDO မိူဝ်ႈပီ 1947 လိူၼ်ၸူႇလၢႆႇ 6 ဝၼ်းၼၼ်ႉယဝ်ႉ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း Karen National Liberation Army KNLA ဢၼ်ႁဝ်းတိုၵ်ႉလႆႈႁၼ်ယူႇယၢမ်းလဵဝ်ၼႆႉသမ်ႉ ငဝ်ႈငႃႇမၼ်း လုၵ်ႉတီႈတပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်း KNDO ၼၼ်ႉသေ ပဵၼ်မႃးယဝ်ႉ။ ၵွပ်ႈၼႆလႄႈ KNU KNLA ၶဝ်ၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇ ဢၼ်တင်ႈၸႂ်မႃးဢွၼ်တၢင်းပိူၼ်ႈသုတ်းလႄႈ ဢၼ်တင်ႈမႃးဢွၼ်တၢင်းပိူၼ်ႈသုတ်းလႄႈ ပဵၼ်ၸုမ်းဢၼ်ၸႂ်ႉလၢႆးယိပ်းၵွင်ႈၵၢင်ႇသေ တေႃႇသူႈသိုၵ်းမၢၼ်ႈမႃးဢွၼ်တၢင်းပိူၼ်ႈယဝ်ႉ။ ၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNU KNLA ၼႆႉ ႁူမ်ႈဝႃႈ ယၢမ်ႈပိုတ်းယိုဝ်းၵၼ်တင်းမၢၼ်ႈမႃး ၶၢဝ်းတၢင်း 50 ပီမိူင်းပၢႆသေတႃႉ ဢမ်ႇတွၼ်ႉဝၢင်းၶိူင်ႈပၼ်မၢၼ်ႈသေပွၵ်ႈ။ ထႅင်ႈပိူင်ၼိုင်ႈၵေႃႈ ၶဝ်ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢဵၼ်ႁႅင်းယႂ်ႇလိူဝ်ပိူၼ်ႈ မိူဝ်ႈပၢၼ်ၼၼ်ႉၵေႃႈ ဝႃႈလႆႈယူႇယဝ်ႉ။ ထိုင်မႃးပီ 1959 ၼႂ်းလိူၼ်ၸၼ်ႇၼႃႇရီႇၼၼ်ႉ ဢဝ်လွင်ႈယုမ်ႇယမ်ၼပ်ႉထိုဝ်လႄႈ ၼႃႈတိူဝ်ႈၼႄဝႃႈ KNU ၶတ်းၸႂ်ဢဝ်ၶရိတ်ႉယၢၼ်ႇ ႁူမ်ႇငမ်းၼိူဝ်ၵၼ် ဝႃႈၼႆသေ တပ်ႉၸုမ်းယၢင်းၵမ်ႈၽွင်ႈ ၽၢတ်ႇဢွၵ်ႇၼႂ်းၸုမ်း KNU သေ ၵႂႃႇတင်ႈပဵၼ်တပ်ႉသိုၵ်း တီႇမူဝ်ႇၶရႅတ်ႉတိၵ်ႉယၢင်းၸၢဝ်းပုတ်ႉ Democratic Karen Buddhist Army DKBA ယဝ်ႉ။ ၵႂႃႇဢဝ်ငမ်းယဵၼ်ၵၼ်တင်းလူင်ပွင်ၸိုင်ႈမၢၼ်ႈသေ ၶိုၼ်းႁွင်ႉမၢၼ်ႈမႃးလေႃႇတိုၵ်းၵၼ်တင်း KNU ၶိုၼ်းတႄႉတႄႉဝႃႈဝႃႈ။ ထိုင်မႃးပီ 2007 ၼႂ်းလိူၼ်ၾႅပ်ႉဝႃႇရီႇ 11 ဝၼ်းၼၼ်ႉ ၸဝ်ႈႁၢၼ်ထဵင်မွင်ႇ ဢွၼ်ႁူဝ်ႁႅင်းၵူၼ်း 300 တင်းတပ်ႉၸုမ်းၸဵတ်းၼႂ်း KNU သေ ၵႂႃႇဢဝ်ငမ်းယဵၼ်ၵၼ်တင်းမၢၼ်ႈထႅင်ႈ။ ၸုမ်းၼႆႉ ဝၢႆးဢဝ်ငမ်းယဵၼ်ၵၼ်တင်းမၢၼ်ႈယဝ်ႉ ၶိုၼ်းၶွတ်ႇၽွတ်ႈတင်ႈၸိုဝ်ႈတပ်ႉၸုမ်းထႅင်ႈဝႃႈ KNU KNLA PC ၼႆသေ တုင်ႉၼိုင်ၵႂႃႇမႃး ၼႂ်းတွၼ်ႈၽြႃးသၢမ်သူႇ မိူင်းမွၼ်းၼၼ်ႉယဝ်ႉ။ ဝၢႆးၼၼ်ႉ ၸုမ်းယႂ်ႇၸုမ်းလူင်ၼႂ်း KNU KNLA ၽၢတ်ႇဢွၵ်ႇၵႂႃႇသွင်ၸုမ်းယဝ်ႉၼၼ်ႉ ဝၢႆးၼႆႉသမ်ႉ ၶိုၼ်းမီးထႅင်ႈ ၸဝ်ႈသိုၵ်းၸဝ်ႈႁၢၼ် ဢၼ်တုင်ႉၼိုင်ၼႂ်းပိုၼ်ႉတီႈလႄႈ တီႈငဝ်ႈငုၼ်းၵမ်ႈၽွင်ႈ ဢၼ်ဢဝ်လုၵ်ႈၼွင်ႉၸဝ်ႈၵဝ်ႇသေ ၵႂႃႇဢဝ်ငမ်းယဵၼ်ၵၼ်တင်းလူင်ပွင်ၸိုင်ႈမၢၼ်ႈၵေႃႈ မီးမႃးထႅင်ႈလၢႆပွၵ်ႈလၢႆၵမ်းယူႇယဝ်ႉ။ ႁူမ်ႈဝႃႈ KNU KNLA ၸမ်လူႉၵွႆမႃးလၢႆၵမ်း ဝႃႈၼႆသေတႃႉ ဢမ်ႇၶၢမ်ႇယွမ်းၵၼ်ႉသေ ၶိုၼ်းႁူမ်ႈတုမ်ၽူႈႁၵ်ႉၸၢတ်ႈ ယၢင်းထႅင်ႈတင်းၼမ်တင်းလၢႆသေ ဢဵၼ်ႁႅင်းသိုၵ်းၶဝ် ၸွမ်းၼင်ႇဢၼ်လႆႈလဵပ်ႈႁဵၼ်းႁူႉႁၼ်ဝႆႉတႄႉ မိူဝ်ႈပီ 2001 ၼၼ်ႉ မီးႁႅင်းသိုၵ်း 3000 ၵေႃႉ၊ မိူဝ်ႈပီ 2006 ၼၼ်ႉ မီးၵူၼ်းသိုၵ်း 5000 လိူဝ်၊ မိူဝ်ႈပီ 2012 ၼၼ်ႉ မီးၵူၼ်းသိုၵ်းမွၵ်ႈ 6000၊ မိူဝ်ႈပီ 2014 ၼၼ်ႉ မီးၵူၼ်းသိုၵ်းမွၵ်ႈ 7000၊ မိူဝ်ႈပီ 2021 ၼႆႉသမ်ႉ မီးၵူၼ်းသိုၵ်းမွၵ်ႈ 15000 ပၢႆပၢႆ ၼႆသေ ၸႅၵ်ႇဝႆႉတပ်ႉလူင်သွင်ၸုမ်းလႄႈ တပ်ႉၸုမ်းၸဵတ်း ၸုမ်းမိူင်းယၢင်းၵူႈတီႈၼၼ်ႉယဝ်ႉ။ တေလႆႈဝႃႈ ၼႂ်းမိူင်းယၢင်းၼႆႉ ယၢင်းၶဝ်ၶိုၼ်းၶဝ်ႈဢဝ်တီႈယူႇဝႆႉလႆႈၵူႈတီႈ။ ၸိူင်ႉႁိုဝ်ၵေႃႈလီ ၼင်ႇဢၼ်လၢတ်ႈၼႄမႃးၼႆႉ ပဵၼ်တွၼ်ႈတႃႇလႆႈႁူႉၶိုတ်းပိုၼ်းလုၵ်ႉၽိုၼ်ႉယၢင်း ဢၼ်ၶၢဝ်ႇၶၢဝ်ႇမၼ်းမွၵ်ႈၼၼ်ႉၵူၺ်း။ ၵမ်းၼႆႉ ႁဝ်းသမ်ႉတေမႃးတူၺ်းငဝ်းလၢႆးယၢင်း ဝၢႆးမိၼ်းဢွင်ႇလၢႆႇယိုတ်းဢမ်ႇၼၢတ်ႈၼႆႉၵွၼ်ႇ။ တင်ႈတႄႇဢဝ်မိၼ်းဢွင်ႇလၢႆႇယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉ ႁဝ်းတေလႆႈႁၼ်သိုၵ်းယၢင်းၶဝ် ပႃးၸႂ်ပႃးၶေႃးၶဝ် တူင်ႉၼိုင်ၸွမ်းၵူၼ်းဝၢၼ်ႈၵူၼ်းမိူင်းတႄႉတႄႉဝႃႈဝႃႈ။ ႁူဝ်ပဝ်ႈလူင်ၶဝ်ၵေႃႈ လႆႈႁၼ်ဢွၵ်ႇလိၵ်ႈသၼ်ၶတ်းလွင်ႈႁဵတ်းသၢင်ႈမိၼ်းဢွင်ႇလၢႆႇတႄႉတႄႉဝႃႈဝႃႈ။ ပိူင်တႅတ်ႈ မိူဝ်ႈမိၼ်းဢွင်ႇလၢႆႇသူင်ႇလိၵ်ႈယိုၼ်ႈထိုင်ႁူဝ်ပဝ်ႈလူင်ၸေႃးမူႇတူးသေႇၽူဝ်း မိူဝ်ႈပႆႇထိုင်ဝၼ်းတပ်ႉသိုၵ်းမၢၼ်ႈ မၢတ်ႉၶျ် 27 ဝၼ်းၼၼ်ႉ ႁူဝ်ပဝ်ႈယင်းတွပ်ႇလၢတ်ႈၶိုၼ်းဝႃႈ သင်ဢမ်ႇၵိုတ်းလိုဝ်ႈလွင်ႈၶႃႈႁႅမ်ၵူၼ်းၼႄၵၢင်ၸႂ်လႄႈ ပွႆႇပၼ်ၶိုၼ်းၵူၼ်းၼႄၵၢင်ၸႂ် ၸုမ်းလူင်ပွင်ၸိုင်ႈၸိူဝ်းၼႆႉၼႆၸိုင် တေဢမ်ႇမႃးႁူပ်ႉထူပ်းလႆႈၼႆ မၼ်းယင်းတွပ်ႇလၢတ်ႈၸိူင်ႉၼၼ်ဝႆႉ။ ဝၢႆးၼၼ်ႉ ၵူၼ်းၼုမ်ႇမိူင်းမၢၼ်ႈၵေႃႈ ယွၼ်ႉႁၼ်သိုၵ်းယၢင်းပႃးၸႂ်ပႃးၶေႃး လုၵ်ႉႁူမ်ႈသၼ်ၶတ်းၸွမ်းၶဝ်တႄႉတႄႉဝႃႈဝႃႈလႄႈ ၵမ်းလိုၼ်းထိုင်တီႈၵူၼ်းၼုမ်ႇမၢၼ်ႈၶဝ် ပေႃးလႆႈၶဝ်ႈမႃးသွၼ်ၵၢၼ်သိုၵ်း ပၢႆႈၽေးၶဝ်ႈမႃးပိုင်ႈယူႇပိုင်ႈၵိၼ်ၼႂ်းမိူင်းယၢင်းတင်းၼမ်တင်းလၢႆယူႇယဝ်ႉ။ ထိုင်မႃးၼႂ်းဝၼ်းတပ်ႉသိုၵ်းမၢၼ်ႈ ဝၼ်းထီႉ 27 လိူၼ် 3 ပီ 2021 ၼၼ်ႉ တပ်ႉၸုမ်းႁႃႈ ဢၼ်ပၵ်းသဝ်းဝႆႉၼႂ်းၸႄႈတွၼ်ႈၽႃပုၼ်ႇၵေႃႈ ၶဝ်ႈလေႃႇႁုပ်ႈယိုတ်းဢဝ်တပ်ႉမၢၼ်ႈသေ သိမ်းလႆႈၵွင်ႈၵၢင်ႇတင်းၼမ်တင်းလၢႆ။ တင်ႈတႄႇဢဝ်မိူဝ်ႈၼၼ်ႉမႃး လွင်ႈတွပ်ႇတႅၼ်းၵၼ်ၵႂႃႇတွပ်ႇတႅၼ်းၵၼ်မႃး ၼႂ်းၵႄႈၵၢင်သိုၵ်းယၢင်းတပ်ႉၸုမ်းႁႃႈ လႄႈ သိုၵ်းမၢၼ်ႈၵေႃႈ ႁၢဝ်ႈႁၢဝ်ႈႁႅင်းႁႅင်းၶိုၼ်ႈမႃး ၵူႈမိုဝ်ႉၵူႈဝၼ်း။ ၵမ်းလိုၼ်း သိုၵ်းမၢၼ်ႈလႆႈၸႂ်ႉႁိူဝ်းမိၼ်သိုၵ်းယိုဝ်းမႃးပွႆႇၼႂ်းဝၢၼ်ႈယၢင်းတင်းၼမ်တင်းလၢႆ ႁဵတ်းႁႂ်ႈၵူၼ်းမိူင်းယၢင်းလႆႈပၢႆႈၶဝ်ႈပိုင်ႈဢိင်ၼႂ်းၼႃႈလိၼ်ထႆး ၼပ်ႉႁူဝ်ႁဵင်မၼ်းယဝ်ႉ။ ဝၢႆးၼၼ်ႉ ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ၶဝ်ဢွၵ်ႇမႃးလၢတ်ႈႁူၺ်းသူၼ်းၸႅၵ်ႇၽႄသိုၵ်းယၢင်းဝႃႈ တပ်ႉၸုမ်းႁႃႈၼႆႉ ၶဝ်ဢမ်ႇထွမ်ႇၶေႃႈသင်ႇတၢင်းၼိူဝ်သေ ႁဵတ်းၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၵူၺ်း။ ၵွပ်ႈၼႆလႄႈ လွင်ႈလူႉတၢႆမၢတ်ႇၸဵပ်းၵူၼ်းမိူင်းတင်းသဵင်ႈၼၼ်ႉ တပ်ႉၸုမ်းႁႃႈ တေလႆႈႁပ်ႉဢဝ်ပုၼ်ႈၽွၼ်းတင်းမူတ်း ဝႃႈၼႆ။ ၵပ်းၵၢႆႇလူၺ်ႈလွင်ႈၶေႃႈၵႂၢမ်းၸေႃႇမိၼ်းထုၼ်းၼႆႉသေ ၽၢႆႇသိုၵ်းယၢင်းၶဝ် ၼႂ်းတပ်ႉၸုမ်းႁႃႈ ဢွၵ်ႇမႃးတွပ်ႇထဵင်ဝႃႈ လွင်ႈၸႅၵ်ႇၽႄယႃႉၵဝ်းၸုမ်းယိပ်းၵွင်ႈၵၢင်ႇတႅၵ်ႇၵၼ်ၼႆႉ မၼ်းပဵၼ်ပျူႇႁႃႇလွၵ်းလၢႆးၶွင်သိုၵ်းမၢၼ်ႈၶဝ် ယၢမ်ႈႁဵတ်းမႃး ၸႂ်ႉတိုဝ်းမႃး ၸဵမ်ပၢၼ်လႂ်ပၢၼ်ၵွၼ်ႇပုၼ်ႉယဝ်ႉ ဝႃႈၼႆ။ ဝၢႆးၼၼ်ႉၵေႃႈ ပၢင်တိုၵ်းဝႅတ်ႉလွမ်ႉႁုပ်ႈယိုတ်းတပ်ႉမၢၼ်ႈၵေႃႈ ၼမ်ၶိုၼ်ႈမႃးတိၵ်းတိၵ်းယဝ်ႉလႄႈ ၽၢႆႇသိုၵ်းမၢၼ်ႈၶဝ် ၸင်ႇၵႂႃႇတဵၵ်းငႅၼ်းၵႅၼ်ႉၶေႃး ၸုမ်းပႂ်ႉပႃးလႅၼ်လိၼ်သိုၵ်းယၢင်းၵဝ်ႇ ဢၼ်ႁွင်ႉဝႃႈ BGF ၼၼ်ႉ ထူဝ်းသိုၵ်းၶဝ်မႃး ႁႂ်ႈယၢင်းတေႃႇယၢင်း ပိုတ်းယိုဝ်းၵၼ်ၶိုၼ်း မိူၼ်မိူဝ်ႈပူၼ်ႉမႃးၼၼ်ႉယဝ်ႉ။ ၵပ်းၵၢႆႇလူၺ်ႈလွင်ႈၼႆႉသေ ထိုင်မႃးဝၼ်းထီႉ 15 လိူၼ် ပီ 2021 ၼၼ်ႉ ႁူဝ်ပဝ်ႈလူင်ယၢင်း ၸွမ်မူႇတူးသေႇၽူဝ်း ဢွၵ်ႇလိၵ်ႈပိုၼ်ၽၢဝ်ႇသုၼ်ႇတူဝ်မၼ်းဝႃႈ ဢမ်ႇထုၵ်ႇဢဝ်လၢႆးယိပ်းၵွင်ႈၵၢင်ႇသေ တေႃႇသူႈဢဝ်ၶိုၼ်းလွင်ႈထၢင်ႇႁၢင်ႈႁဝ်း။ ႁဝ်းထုၵ်ႇလီဢဝ်လွင်ႈဢုပ်ႇဢူဝ်းလႄႈ ၸွမ်းၶေႃႈတူၵ်းလူင်းလၢႆးမိုဝ်း NCA သေ ဢုပ်ႇဢူဝ်းဢၼ်ဝႃႈၼႆလႄႈ ၸွင်ႇလႆႈႁဵတ်းႁႂ်ႈၸုမ်းၵူၼ်းၼုမ်ႇမၢၼ်ႈ ဢၼ်ပၢႆႈမႃးၽိုၵ်းၵၢၼ်သိုၵ်းတီႈယၢင်းလႄႈ ၸဝ်ႈသိုၵ်းၸဝ်ႈႁၢၼ်ယၢင်းၶဝ် ၼႂ်းတပ်ႉၸုမ်းလၢႆလၢႆတီႈ မီးလွင်ႈထၢင်ႇထိူမ်တီႈၼိူဝ်ၵၼ်မႃးလွႆးလွႆးယဝ်ႉ။ မိူဝ်ႈဝႃးၼႆႉၵေႃႈ ၶိုၼ်းလႆႈႁၼ်ၸဝ်ႈႁၢၼ်ၼႂ်းတပ်ႉၸုမ်းၵမ်ႈၽွင်ႈ ယွမ်းႁပ်ႉလၢတ်ႈဢွၵ်ႇမႃးထႅင်ႈဝႃႈ လွင်ႈဢၼ်ႁူဝ်ပဝ်ႈလူင်လၢတ်ႈဢွၵ်ႇမႃးၼၼ်ႉ ထုၵ်ႇမႅၼ်ႈယဝ်ႉ။ ၶိူဝ်းယၢင်းႁဝ်းၼႆႉ ႁဝ်းၸႂ်ႉတိုဝ်းလၢႆးယိပ်းၵွင်ႈၵၢင်ႇသေ တေႃႇသူႈၼႆႉ ပီမၼ်းႁိုင်လိူဝ်ၼႃႇယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ႁဝ်းယင်းပႆႇလႆႈလွင်ႈၶႂ်ႈလႆႈၶႂ်ႈပဵၼ်ႁဝ်း။ သိုၵ်းယၢင်းႁဝ်းၼႆႉ ႁဝ်းလူဝ်ႇလႆႈဢဝ်ၶူႈလင်ႁဝ်းထူၺ်ႈၸႂ်ႁဝ်း။ ႁဝ်းဢမ်ႇလူဝ်ႇယိမ်ၶူႈလင်ၽႂ်မႃးထူၺ်ႈၸႂ်ပၼ်ႁဝ်း။ ၵမ်ႇၸမႃႇႁဝ်း ႁဝ်းလူဝ်ႇလႆႈႁဵတ်းဢဝ်ႁင်းၵူၺ်း။ ပေႃးဢမ်ႇၼၼ် ႁဝ်းတေယဵၼ်းပဵၼ်ၶိူင်ႈမိုဝ်းပိူၼ်ႈၵူၺ်း။ ပိူၼ်ႈတေၸႂ်ႉၵိၼ်ႁႅင်းလၢႆႁဝ်းၵူၺ်း ဝႃႈၼႆထႅင်ႈယဝ်ႉ။ ၼႂ်းယၢမ်းလဵဝ်ၵၼ် ၽူႈၵွၼ်းတပ်ႉၸုမ်းမၢင်ၸုမ်းသမ်ႉ ဢွၵ်ႇမႃးလၢတ်ႈဝႃႈ ႁူဝ်ပဝ်ႈလူင်ၸွမ်မူႇတူးသေႇၽူဝ်းႁဝ်းၼႆႉ မၼ်းဢႃႇယုယႂ်ႇယဝ်ႉလႄႈ ၸမ်ၵိုတ်းလိုဝ်ႈလွင်ႈပဵၼ်ႁူဝ်ပဝ်ႈယဝ်ႉ။ လိၵ်ႈဢၼ်မၼ်းဢွၵ်ႇၼၼ်ႉၵေႃႈ ပဵၼ်ၵၢင်ၸႂ်မၼ်းၵေႃႉလဵဝ်ၵူၺ်း ဢမ်ႇၸႂ်ႈၵၢင်ၸႂ်ၼႂ်းတပ်ႉသိုၵ်းယၢင်းႁဝ်းတင်းမူတ်းၼႆၵေႃႈမီးယဝ်ႉ။ ဢၼ်ၼႆႉမၼ်းၼႄလႆႈၸႅင်ႈလႅင်းလီၼႃႇယဝ်ႉဝႃႈ လွင်ႈယုမ်ႇယမ်ၵၼ် ၼႂ်းၵႄႈႁူဝ်ပဝ်ႈလႄႈ ၽူႈၵွၼ်းတပ်ႉၸုမ်း ၽူႈၵွၼ်းတပ်ႉၸုမ်းၼိုင်ႈလႄႈ တပ်ႉၸုမ်းၼိုင်ႈ ဢမ်ႇမိူၼ်ၵၼ်ၼၼ်ႉယဝ်ႉ။ ပေႃးတၢင်းႁၼ်ထိုင်ဢမ်ႇမိူၼ်ၵၼ်ယဝ်ႉၵေႃႈ လိူဝ်သေဝႃႈ ယူႇၽႂ်ယူႇမၼ်းၵူၺ်း။ ပေႃးယူႇၽႂ်ယူႇမၼ်းၵေႃႈ တၵ်းတေလႆႈၶၢမ်ႇသိုၵ်းမၢၼ်ႈ ၶဝ်ႈႁုပ်ႈယိုတ်းဢဝ် ၵမ်းၸုမ်းၸုမ်းသေ ၵမ်းလိုၼ်းၵေႃႈ ႁၢႆၵႂႃႇၼႂ်းပိုၼ်းၽူႈလုၵ်ႉၽိုၼ်ႉမၢၼ်ႈယဝ်ႉ။ ၵႃႈတီႈၼႆႈ ၶႂ်ႈမၢႆထိုင်ဝႃႈ မိူဝ်ႈပူၼ်ႉမႃးၸိူဝ်းၼႆႉ ယၢင်းယၢမ်ႈလူႉၵွႆ ယွၼ်ႉမၢၼ်ႈၶဝ်သႄႇယူင်းၼႂ်းၵႄႈၵၢင်သေ လူႉၵွႆမႃးလၢႆပွၵ်ႈလၢႆၵမ်းယဝ်ႉ။ ထိုင်မႃးၵမ်းၼႆႉၵေႃႈ ႁူဝ်ပဝ်ႈတပ်ႉၸုမ်းၼိုင်ႈလႄႈ တပ်ႉၸုမ်းၼိုင်ႈၵေႃႈ မီးတၢင်းႁၼ်ထိုင်ႁိုဝ် ဢမ်ႇမိူၼ်ၵၼ် ယွၼ်ႉၶေႃႈၵႂၢမ်းႁူဝ်ပဝ်ႈလူင်ၶဝ်ၼၼ်ႉသေ ထိုင်ၵမ်းလိုၼ်းမႃးၵေႃႈ တေၶိုၼ်းၵွႆထႅင်ႈ လူင်ပွင်ၸိုင်ႈမၢၼ်ႈ တေလႆႈဢွင်ႇပွႆးထႅင်ႈ မိူၼ်မိူဝ်ႈပူၼ်ႉမႃးၸိူဝ်းၼၼ်ႉၵူၺ်းၼႆ ၶႂ်ႈႁႂ်ႈပီႈၼွင်ႉတႆးႁဝ်း မေႃဢဝ်တွၼ်ႈသွၼ်ၸိူဝ်းၼႆႉ ၵမ်ႈၽွင်ႈယူႇယဝ်ႉ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶေႃႈထတ်းသၢင်ၵၢၼ်မိူင်း ႁူဝ်ၶေႃႈ ပီႈၼွင်ႉတႆးထုၵ်ႇလီပၵ်းတႃပႂ်ႉတူၺ်းၸွမ်း ပိူင်ပဵၼ်သိုၵ်းယၢင်း KNU KNLA ၼႆႉၵေႃႈ လႆႈဢိင်ဢဝ်မႃးတီႈ တိုၼ်းႁၢၼ်မီႇတီႇယႃႇသေ သင်ဝႃႈၶႃႈသိုပ်ႇတေႃႉတႆႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်း ၶၢဝ်ႇငၢဝ်း ၶေႃႈထတ်းသၢင်ၵၢၼ်မိူင်း ငၢဝ်းလၢႆးၵၢၼ်မိူင်း ဢၼ်တေမႃးတေႃႉတႆႇၶႆႈၼႄ ၼႂ်းၶလိပ်ႉႁူဝ်ၼႃႈၼၼ်ႉ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇသီႇလိူၼ်မူၼ်းၼႆႉသေၵမ်းၶႃႈ။